မႂ်ႇသုင်ၶႃႈ။ ၸူဝ်ႈပႆႇမႃးတူၺ်းဝီႇတီႇဢူဝ်ႇၶႃႈႁဝ်းၼႆႉ ၶႅၼ်းတေႃႈ ၼဵၵ်းသပ်ႉသၶရၢႆႉပၼ် လႄႈ ႁိင်ႇလမ်လမ်ၼၼ်ႉသေၵမ်းၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ဢေႃႈ မႂ်ႇသုင်ၵူႈၵေႃႉ ပီႈၼွင်ႉၶဝ်တင်းသဵင်ႈၶႃႈ။ မႂ်ႇသုင် မႂ်ႇသုင်ၶႃႈ။ ဢေႃႈ ယၢမ်းလဵဝ်ၶႃႈ ၼင်ႈသိူဝ်ႇသိူဝ်ႇသႅၼ်းၼႆႉၶႃႈ တေဢဝ်တီႈမၢႆတွင်းၼႆႉ မိူဝ်ႈၽွင်းႁဝ်းၶႃႈ ပူၵ်းပွင်သႃႇသၼႃႇ ၽႅဝ်တီႈဝၢၼ်ႈႁႆးၼႆႉၶႃႈဢေႃႈ။ ယွၼ်ႉပိူဝ်ႈၸဝ်ႈၶူးသုၶမ်းၼႆႉၶႃႈ ႁဝ်းၼင်ႈသိူဝ်ႇသိူဝ်ႇသႅၼ်း ႁဵတ်းၵၢၼ်သႃႇသၼႃႇ ၸုၼ်ႉသုၼ်ႇတူဝ်ႁေလႄႈ ၶိုင်သၢင်ႈႁၢင်ႈပွင် ပရႁိတ တင်းၼမ်ၼႆႁေလႄႈ ၼႂ်းမိူင်းထႆးၶဝ် ယုၵ်ႉယွင်ႈပၼ်သူး ၸၵ်ႉၵရဢဝၢတ်ႈ ဢိၵ်ႇပႃးတင်း တီႈမိူင်းၸပၢၼ်ႇ ၸဝ်ႈႁဝ်းလႆႈၵႂႃႇႁပ်ႉသူး တွၵ်ႇတႃႇမႃးၼႆလႄႈ မိူဝ်ႈၼႆႉၼႆႉ တီႈဝၢၼ်ႈႁႆးႁဝ်းၶဝ် ႁူမ်ၸူမ်းႁပ်ႉတွၼ်ႈၸိူင်ႉႁိုဝ်ၼႆၶႃႈ တေဢဝ်တီႈမၢႆတွင်းၼႆႉ ပီႈၼွင်ႉၶဝ်တင်းသဵင်ႈၼႆၶႃႈဢေႃႈ။ ယၢမ်းလဵဝ်လႆႈႁၼ် သင်ႇၶၸဝ်ႈႁဝ်းၶဝ် ဢၼ်ၶဝ်ႈထမ်းသႃႇသၼႃႇၼႆၶႃႈၼေႃႈ ပႆႁပ်ႉတူၼ်ၶူး ၸဝ်ႈၶူးသုၶမ်းႁဝ်းၶႃႈ တီႈႁဝ်းၶႃႈမႃးပိုတ်ႇၽေႇပၢင်တြႃး ဢုမုၼ်ထမ်းႁူမ်ႈသႃႇ ယေႃးၵီႇမီးယူႇ 327 ၸဝ်ႈၼႆၶႃႈဢေႃႈ။ ၼႆႉၼႆႉလႆႈႁၼ်တီႈဝၢၼ်ႈႁႆးၼႆၶႃႈၼေႃႈ ၵေႃႈပႂ်ႉႁပ်ႉၼႆၶႃႈ။ ယေႃးၵီႇႁဝ်းၶဝ်တင်းသဵင်ႈၼႆႉၵေႃႈ ဢွၼ်ၵၼ်ပႂ်ႉတူၺ်း သဵၼ်ႈတၢင်းသၢႆတၢင်း ဢၼ်တီႈၸဝ်ႈၶူးသုၶမ်းႁဝ်း ၵႂႃႇတၢင်ႇၸွင်ႈတၢင်ႇထီး ဢၼ်ၵွင်းမူးသဵၼ်ႈတပ်ႉပေႃႈဝုၼ်းၸုမ်ႉႁဝ်း ၶိုၼ်းမႄးၸႂ်ႉၵုမ်းၵေႃႇ တီႈဝဵင်းယွင်ႁူၺ်ႈၼၼ်ႉႁေလႄႈၼႆႉ မိူဝ်ႈၼႆႉၼႆႉ တေၶိုၼ်းပွၵ်ႈမႃးတီႈပၢင်တြႃးဝၢၼ်ႈႁႆးၼႆၶႃႈၼေႃႈ။ ၼႆႉ ယေႃးၵီႇႁဝ်းၶဝ် တင်းမူတ်းတင်းသဵင်ႈ မီးယူႇ 327 ၸဝ်ႈၼႆၶႃႈၼေႃႈ။ ဢွၼ်ၵၼ်ပႂ်ႉႁပ်ႉဝႆႉယဝ်ႉၼႆၶႃႈ။ သၢႆငဝ်းသႃႇသၼႃႇၽြႃးပဵၼ်ၸဝ်ႈ ႁႂ်ႈႁိူင်းပိူင်းသႂ် တီႈပီႈၼွင်ႉတႆးႁဝ်း ယူႇသဝ်းၵူႈတီႈၵူႈတၢင်းၶႃႈဢေႃႈ။ ႁဝ်းၶႃႈၼႆႉၼႆႉ ၵျိူၵ်ႈလွင်ႈဢူၼ်ႈဢွၼ်ႇယဵၼ်ငႄႈ သူင်သိူဝ်း ပျေႃႇၸွမ်း ၽႃႇသႃႇသႃႇသၼႃႇ ၸွမ်းၶွမ်ႇလိၼ်ဝၢၼ်ႈမိူင်းႁဝ်းၼႆၶႃႈဢေႃႈ။ ၵႄႈလၵ်းပီႈၼွင်ႉတႆးႁဝ်း မီးတီႈလႂ်ၼႆၵေႃႈ သႃႇသၼႃႇၶမ်းၽြႃးပဵၼ်ၸဝ်ႈ ႁႂ်ႈႁိူင်းပိူင်းသႂ်ယူႇ ဢၼ်ဝႃႈၼၼ်ႉၼႆႉ မိူဝ်ႈၼႆႉၼႆၵေႃႈ လႆႈၼႄပၼ် လၵ်းထၢၼ် ပီႈၼွင်ႉႁဝ်းၶဝ်ၼႆၶႃႈ ၶဝ်ႈမႃးတူၺ်းၸွမ်း ပၢင်တြႃး ဢၼ်ႁဝ်းၶႃႈ မႃးပိုတ်ႇဝႆႉတီႈဝၢၼ်ႈႁႆးၼႆၶႃႈၼေႃႈ။ ဢူဝ်ႈ မုၼ်ထမ်း ႁူမ်ႈသႃႇၼႆၶႃႈဢေႃႈ။ ယုၵ်ႉၽိုၼ်မွၵ်ႇ ယိပ်းဢေႃႈ ယုၵ်ႉယိပ်းၽိုၼ်မွၵ်ႇ ဢၢႆႈ ဢေႃႈ မႃးဢေႃႈၶႃႈ ၸဝ်ႈသြႃႇသုၶမ်းႁဝ်း တေမႃးယဝ်ႉၼႆၶႃႈ။ မႄႈဢွၵ်ႇၼုမ်ႇဢိူၺ်း မႄႈဢွၵ်ႇၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ႁၢင်ႈႁႅၼ်း ပႂ်ႉႁပ်ႉဝႆႉယဝ်ႉၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ပႃးၶူဝ်းမွၵ်ႇဢေႃႈၶႃႈ။ ပႃးၶႃႈ ဢေႃႈၶႃႈ။ ယၢမ်းလဵဝ် တေႃႈလဵဝ် ၸဝ်ႈသြႃႇႁဝ်း လုၵ်ႉတီႈမိူင်းၼွင် တေႇသၼႃႇတြႃးယဝ်ႉႁေၵေႃႈၼႆ ၶိုၼ်းမႃးယဝ်ႉ ဝႃႈၼႆၶႃႈဢေႃႈ။ သုင်ၶႃႈ ၼႆႉပီႈၼွင်ႉၶဝ် မိူဝ်ႈၸဝ်ႈသြႃႇႁဝ်း ပႆႇၽႅဝ်မႃး ၸဝ်ႈၶူးလူင်ႁဝ်းၶႃႈၼေႃႈ တွၵ်ႇတႃႇ ၸဝ်ႈၶူးသုၶမ်းၼႆႉ ပႆႇတေႃႇႁွတ်ႈၽႅဝ်မႃး တီႈဝၢၼ်ႈႁႆးႁဝ်းၶႃႈ ပႂ်ႉႁပ်ႉၼႆၶႃႈဢေႃႈ။ မႂ်ႇသုင်ၵူႈၵေႃႉၶႃႈၼေႃႈ။ ဝၼ်းၸႃႉမႃး လူဝ်ႇဝႆႈမူတ်းမူတ်းဢႃႈ၊ ဢဝ်ယူႇႁၢင်ႈၵၼ်ဝႆႈမူတ်းမူတ်း။ ဢေႃႈၶႃႈ ဢွၼ်ၵၼ်မႃးၸွမ်းၼႂ်းၵွင်ႈထႆႇ ႁဵတ်းပဵၼ်ၸႂ်ၵုသူဝ်ႇၸွမ်းၵၼ်ၼႆၶႃႈၼေႃႈ ပီႈၼွင်ႉၶဝ်ၶႃႈ။ ဢမ်ႇႁိုင်ဢမ်ႇၼၢၼ်း ၸဝ်ႈၶူးႁဝ်း တေတဝ်ႈႁွတ်ႈၽႅဝ်မႃးယဝ်ႉၼႆၶႃႈဢေႃႈ။ ၶၢဝ်းတၢင်း 20 ပီပၢႆ ဢမ်ႇၵိုတ်းဢမ်ႇလိုဝ်ႈ ၵႂႃႇပူၵ်းပွင်ၵၢၼ်သႃႇသၼႃႇ ၵူႈတီႈၵူႈတၢင်းၼႆလႄႈၼႆ ၶဝ်ႈဝႆႉၼႂ်းမႃႇႁူဝ်ၸႂ် ပီႈၼွင်ႉတႆးႁဝ်းၼႆၶႃႈၼေႃႈ။ မိူဝ်ႈၼႆႉၼႆ ဢွၼ်ၵၼ်ႁူမ်ၸူမ်းပႂ်ႉႁပ်ႉတွၼ်ႈၼႆၶႃႈ။ ဢဝ်ၶႃႈ ပေႃးဝႃႈလႆႈမႃးႁၼ်ၸဝ်ႈၶူးသုၶမ်းႁဝ်းၶႃႈ ပူၵ်းပွင်ၵၢၼ်သႃႇသၼႃႇၼႆၵေႃႈ ၸႂ်ၵတ်းၸႂ်ယဵၼ်ၶႃႈၼေႃႈ။ ယွၼ်းသူးပၼ်ပီႈၼွင်ႉတႆးႁဝ်း ၵူႈတီႈၵူႈတၢင်း ႁႂ်ႈလႆႈလွတ်ႈၽေးၶဵၼ်ၼႆၶႃႈ။ ႁႂ်ႈပီႈၼွင်ႉၶဝ်ဢၼ်တူၺ်းၼႂ်းၾဵတ်ႉပုၵ်ႉၵေႃႈ ႁႂ်ႈလႆႈပဵၼ်ၸႂ်ၵုသူဝ်ႇၸွမ်းၼႆၶႃႈဢေႃႈ။ ၶႃႈႁဝ်းလႆႈလူင်ႈၼႃႈႁေမႃးၽႅဝ်ဝႆႉၼႆၶႃႈ။ ၵူၺ်းၵႃႈ ပီႈၼွင်ႉၶဝ် တေဢွၼ်ၵၼ်ပႂ်ႉႁပ်ႉယူႇၼႆၶႃႈဢေႃႈ။ သုင်ၶႃႈ။ ၸႂ်ႈၶႃႈ ထၢၼ်ႇၸႅတ်ႈၵေႃႈ မႃးၸွမ်းၶႃႈ။ ဢေႃႈ လႆႈငိၼ်းသဵင်ဢူတ်ႇဢူဝ်မေႃးဝႆႉယူႇတၢင်းပုၼ်ႉဢေႃႈၶႃႈ။ ဢမ်ႇႁိုင်ဢမ်ႇၼၢၼ်း တေၽႅဝ်မႃးယဝ်ႉၼႆၶႃႈၼေႃႈ။ ဢဝ်ၶႃႈ လၢတ်ႈတေႃႇၵၼ်ဢိတ်းၶႃႈၼေႃႈ။ ဢဝ်ၶႃႈ ဢေႃႈ လၢဝ်ယိင်းလူဝ်ႇမႃးပေႃႉလႆႈ။ ၵမ်း ဢေႃႈ ယွၼ်ႉပိူဝ်ႈဝႃႈ ပဵၼ်တေႁပ်ႉပႃးၶႃႈႁဝ်းၼႆၶႃႈၼေႃႈ။ ၶႃႈၵေႃႈ တေၵႂႃႇၶဝ်ႈၸွမ်းႁေ ပႂ်ႉႁပ်ႉၶူဝ်းမွၵ်ႇၼႆၶႃႈ။ ၶတ်းၸႂ်မႃး ၶဝ်ႈတင်း 20 ပီပၢႆၼႆၵေႃႈ ႁိုဝ် လႆႈႁၢႆၸွမ်းၵႂႃႇၼႆၶႃႈၼေႃႈ။ မုင်ႈမွင်းႁေ ႁဵတ်းၵၢၼ်သႃႇသၼႃႇမႃး ဢမ်ႇၸႂ်ႈၶႃႈ။ ဢၼ်ဢမ်ႇမုင်ႈမွင်းႁေလႄႈၼႆ လႆႈႁၼ်ၶဝ်ႈၵႂႃႇၼႂ်းမၢၵ်ႇႁူဝ်ၸႂ် ပီႈၼွင်ႉတႆးႁဝ်း ၵူႈတီႈၵူႈတၢင်းၼႆၵေႃႈ ၶႃႈႁဝ်းၵေႃႈ မီးတၢင်းၸူမ်းသိူဝ်းၼႆၶႃႈ။ ယၢမ်းလဵဝ်ၼႆႉ သဵင်ၵွင်သဵင်မွင်းၵေႃႈ ဢူၼ်ႈဢၢၼ်း မေႃပၼ်းမႃးယဝ်ႉၼႆၶႃႈ။ ၵႂႃႇႁပ်ႉထိုင်တီႈဢဵင်ၼၼ်ႉၶႃႈ တၢင်းၸဝ်ႈမိူင်းပုၼ်ႉၼႆၶႃႈ။ လၢဝ်မႃးယိပ်းဝႆႉ ၵမ်းမႃးႁွင်ႉၵႆႉၸႂ်ႉဢူၼ်ႈၼမ်ႉမုၼ်ႁဝ်းလူင်းၵႃးႁေ ပႆၵႂႃႇၵႂႃႇမႃး မႄႈၵၼ်ၵေႃႈ ဢဝ်ၶႃႈ ၶႃႈလႆႈလူင်းၼႃႈႁေ ၽႅဝ်မႃးဝႆႉထႃႈၼႆၶႃႈ။ ဢမ်ႇမီးတၢင်းမုင်ႈမွင်းသင်ၶႃႈ ႁဵတ်းၵၢၼ်သႃႇသၼႃႇမႃး ၵူၺ်းၵႃႈ ၼႂ်းလွင်ႈတုင်ႉလွင်ႈၼိုင် ယွၼ်ႉပိူဝ်ႈမီးၾဵတ်ႉပုၵ်ႉလႄႈ ၼႂ်းမိူင်းထႆးၵေႃႈ ပီႈၼွင်ႉဢၼ်ႁၵ်ႉၵၢၼ်သႃႇသၼႃႇၸိူဝ်းၼႆႉ လႆႈႁၼ်ၸွမ်း လႆႈႁူႉၸွမ်း ၵေႃႈၸီႉၼႄသဵၼ်ႈတၢင်းၵေႃႈမီးႁေလႄႈ ပိူၼ်ႈပၼ်ပွၵ်ႈၵမ်းၼိုင်ႈၼႆၶႃႈၼေႃႈ။ ႁဝ်းပီႈၼွင်ႉၵေႃႈ လႆႈမီးပိုၼ်းပၢၵ်ႇလႆႈဢွၼ်ႁဝ်းဢေႃႈ ၶဝ်ႈၵႂႃႇၼႆၶႃႈ တီႈမိူင်းထႆးၼႆၵေႃႈ လႆႈႁပ်ႉလႆႈၸုင်ဢၼ်ၼႆႉၼႆၵေႃႈ ပႃးႁဝ်းသွင်ၵေႃႉပီႈၼွင်ႉၼႆၶႃႈ။ ဢေႃႈ တင်းၵူၼ်းၵေႃႈမႃးဢေႃႈၶႃႈ ပီႈၼွင်ႉ ပီႈၼွင်ႉဝၢၼ်ႈႁႆးဢေႃႈ ၶဝ်တင်းသဵင်ႈၼႆႉ ဢွၼ်ၵၼ်ၵႂႃႇႁပ်ႉၼႆၶႃႈဢေႃႈ။ ယႂ်ႇပီႈဢႃႈ တူၺ်းပၼ်ဢိတ်းၶႃႈၼေႃႈ တူၺ်းပၼ်ၸႂ်ဢိတ်းၶႃႈၼေႃႈ။ တွႆႇ မႃး ဢဝ်ၼင်ႈၵၼ်လႆႈ ၸႅတ်ႈၸႅတ်ႈမႃး။ ၼႆႉ ၼင်ႈၵၼ်လႆႈ ၼင်ႈၵၼ်လႆႈ ဢဝ်လႄႈ။ ၼုမ်ႇဢွင်ႇဝႆႉဢိတ်းလူးလူး။ တူဝ်ၶႃႈ တူဝ်ၶႃႈ။ ႁၢၼ်ႉၸႄႈ ၶႂ်ႈယူႇၸွမ်းပၼ်ၼုမ်ႇ။ ယွၼ်ႉၼုမ်ႇ မၼ်းတႅၵ်ႇမူတ်း။ ထၢၼ်ႈႁၢၼ်ႉၸႄႈ။ ၶႃႈၼႃႇ ၶႃႈၼႃႇ။ တီႈဝၢၼ်ႈႁႆးၼႆၶႃႈ။ ၸွမ်းၼင်ႇပီႈၼွင်ႉတႆးႁဝ်းမီးၵႃႈလႂ်ၼႆၵေႃႈ သႃႇသၼႃႇၽြႃးပဵၼ်ၸဝ်ႈ ႁႂ်ႈႁိူဝ်ႈပိူင်သႂ်ၼႆ ဢၼ်ၼႆႉၼႆႉ ပဵၼ်လၵ်းထၢၼ်မၼ်းၼႆၶႃႈၼေႃႈ။ မႃးၽႅဝ်တီႈဝၢၼ်ႈႁႆးႁႂ်ႈလႄႈၼႆ ပီႈၼွင်ႉဝၢၼ်ႈႁႆး ဢွၼ်ၵၼ်ႁူမ်ၸူမ်းႁပ်ႉတွၼ်ႈၼႆၶႃႈ။